ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈ 12 ၶမ်ႈ၊ ၽၢႆႇတႆးႁဝ်းၵေႃႈ လိူၼ် 9၊ လွင်ႈ 11 ၶမ်ႈ ၽၢႆႇပွတ်းဢွၵ်ႇၶူင်း၊ ပီၶရိတ်ႉ ဝၼ်းထီႉ 21 လိူၼ်ၸူႇလၢႆႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၶၢဝ်းယၢမ်း ၵၢင်ၼႂ်ၸဝ်ႉ 4 မူင်း တေႃႇထိုင် 6 မူင်း ၶၢဝ်းတၢင်း 2 ၸူဝ်ႈမူင်းၼႆႉ။ ယွၼ်ႉပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ႁိုဝ်ယၢၼ်ႇပိင်ႇၺႃႇ ဢဝ်မိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပႃႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶႃႈၸႂ် ဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလူႉ။ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပႅပ်ႈၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း လွၵ်ႇလွၵ်ႇလၢႆလၢႆဝႆႉ ဢမ်ႇၸႂ်ႈ။ ႁႂ်ႈႁဝ်းဢဝ်ပိင်ႇၺႃႇ တၢင်းႁၼ်ဢၼ်မၢၼ်ႇမႅၼ်ႈ တၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇႁၼ်ၸွမ်း ယဝ်ႉၵေႃႈဝူၼ်ႉၸွမ်းတီႈဢၼ်ႁၼ်ၼၼ်ႉ။ ႁၼ်ၸွမ်းဝူၼ်ႉၸွမ်းၸိူင်ႉႁိုဝ်ၼႆၵေႃႈ ပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ဝူၼ်ႉၽိတ်းဝူၼ်ႉပိူင်ႈဝႆႉဝႃႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ၶွင်ႁဝ်းၼႆ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆ တင်ႈတႄႇႁိၼ်ထိုင်ႁူဝ် ႁူဝ်ထိုင်တိၼ်ၼၼ်ႉ ဢမ်ႇမီးဢၼ်လႂ်ၼႆ တီႈဢၼ်ႁဝ်း တေၵႂႃႇၸီႉသင်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ် ထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇၶႂ်ႈတၢႆၵေႃႈ တိုၼ်းတေလႆႈတၢႆ။ ၵွပ်ႈပိူဝ်ႈၼၼ်လႄႈ ႁဝ်းယင်းဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉလႆႈ။ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆၸိုင် ႁႂ်ႈမၼ်းဢႃႇယုဢသၢၵ်ႈၼုမ်ႇယူႇသေ မိူၼ်ၼင်ႇဢႃႇယု 15 16 ယႃႇပေမၼ်းမီးလွင်ႈတၢင်းထဝ်ႈတၢင်းပဵၼ် မီးႁူၵေႃႈႁႂ်ႈလီ မီးတႃၵေႃႈႁႂ်ႈလီ မီးၶဵဝ်ႈၵေႃႈႁႂ်ႈလီ မီးၼိူဝ်ႉၼင်ၼႆၵေႃႈႁႂ်ႈ ႁၢင်ႈလီသေႇသေႇ ႁႂ်ႈၵႂႃႇငၢႆႈမႃးလူမ်သေႇသေႇ ပိူဝ်ႈၵႃႈဢမ်ႇပဵၼ်ၸိူင်ႉၼၼ်။ ပူၼ်ႉပီပူၼ်ႉလိူၼ်မႃး ဢႃႇယုဢသၢၵ်ႈႁဝ်းၼမ်မႃးၼႆၵေႃႈ ယေႃးၵႃႇတၢင်းပဵၼ်မၼ်းၼမ်မႃးၸွမ်း။ မီးႁူၵေႃႈၵွႆႈၵွႆႈၼူၵ်ႇ မီးတႃၵွႆႈၵွႆႈမူဝ်း မီးၼိူဝ်ႉၼင်ၵွႆႈၵွႆႈႁဵဝ်ႇ မီးႁူၵွႆႈၵွႆႈၼူၵ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးယဝ်ႉ။ ၵွပ်ႈပိူဝ်ႈၼၼ်လႄႈ မီးဢၼ်လႂ်တီႈဢၼ်ဝႃႈ ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၸီႉသင်ႇလႆႈ။ လွင်ႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ ၶဝ်ႈယဝ်ႉယႃႇပေဢွၵ်ႇၶိုၼ်းၵႂႃႇ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းၼႆၵေႃႈဢမ်ႇဝႃႈလႆႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေမၼ်းဝႅပ်ႈလႄႈၼႆၵေႃႈဢမ်ႇဝႃႈလႆႈ။ တွင်ႉတီႈမၼ်းဝႅပ်ႈယူႇၼၼ်ႉၼႆ ယႃႇပေမၼ်းပွင်းလူးၼႆၵေႃႈဢမ်ႇဝႃႈလႆႈ။ သင်ဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၼႆၵေႃႈ ႁူႉဝႃႈမၼ်းတေတၢႆ။ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ။ ပွင်းယဝ်ႉဢမ်ႇဝႅပ်ႈၼႆၵေႃႈ တေတၢႆ။ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ။ သင်ဝႃႈတၢင်းလင်ပူၼ်ႉမႃးၼၼ်ႉ ႁဝ်းၵိူတ်ႇ၊ တၢင်းၼႃႈၼၼ်ႉပဵၼ်ႁိုဝ် ႁဝ်းတေတၢႆ။ ၵွပ်ႈပိူဝ်ႈၼၼ်ၼႆ ပေႃးယင်းတိုၵ်ႉမီးလွင်ႈတၢင်းၵိူတ်ႇၵိူတ်ႇတၢႆတၢႆယူႇၼႆၵေႃႈ တိုၼ်းတေတုၵ်ႉၶ။ ဢၼ်ၵိူတ်ႇတၢႆၼႆႉ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈၼၼ်လႄႈ ၸင်ႇလႆႈပဵၼ်တုၵ်ႉၶ။ ယွၼ်ႉဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇႁွင်ႉဝႃႈ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉၼႆ။ တီႈတႄႉမၼ်းၼႆႉၵေႃႈ ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ်လူင်းၵႂႃႇၼႆႉ ဢမ်ႇမီးဢၼ်လႂ်ၼႆ တီႈဢၼ်ပဵၼ်ၶွင်ႁဝ်း တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၶေႃႈတီႈၼိုင်ႈၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ပေႃးႁဝ်းၼင်ႈယၢင်ႈတူၺ်း တင်ႈတႄႇႁူဝ်ထိုင်တိၼ်လူင်းၵႂႃႇ မိူဝ်ႈမၼ်းပႆႇႁၼ်ၸဵပ်းတိူဝ်ႉ ပႆႇႁၼ်တုၵ်ႉၶတိူဝ်ႉၼႆၵေႃႈ ဝူၼ်ႉတူၺ်း သဵၼ်ႈၸႃးတူၺ်းလီလီ ၸွင်ႇမၼ်းပဵၼ်ၶွင်ႁဝ်းတႄႉယူႇႁႃႉၼႆ ႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ၶႅၼ်းတေလီၵႂႃႇဝူၼ်ႉ တၢင်ႇၸိူဝ်ႉတၢင်ႇလွင်ႈ တီႈမၼ်းပဵၼ်ဢၵျူဝ်း မီးၽွၼ်းလီသင်ၼၼ်ႉ။ ၵၢၼ်တီႈႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႆႉၼႆၵေႃႈ မၼ်းပဵၼ်တြႃးၼၼ်ႉၵေႃႈ ဢမ်ႇၸႂ်ႈဝႃႈ ဢၼ်လႂ်ၼႆႉ မၼ်းပဵၼ်တြႃးၼႆႉ မၼ်းမီး မၼ်းပဵၼ်တြႃးသဵင်ႈသဵင်ႈ။ ၵူၺ်းၵႃႈ ႁဝ်းႁွမ်မေႃဢဝ်မႃးႁဵတ်းၵၢၼ်မၼ်းၼၼ်ႉၼႃႇ၊ မၼ်းမႃးသိုဝ်ႈ ပဵၼ်သိုဝ်ႈ ပေႃႇသိုဝ်ႈၼႆၵေႃႈ ဢၼ်ၼၼ်ႉၼႃႇ မၼ်းပဵၼ်တြႃး။ ၸင်ႇဝႃႈ ႁဝ်းမႃးဝူၼ်ႉလွင်ႈတူဝ် တီႈဢၼ်မၼ်းမီးတူဝ်ၼႆႉၼႆၵေႃႈ ၼႆႉၵေႃႈပဵၼ်တြႃး။ ၸင်ႇဝႃႈ တင်ႈတႄႇႁဝ်းၼင်ႈလပ်းတႃၵႂႃႇၼႆၵေႃႈ ဢၼ်လႂ်မၼ်းပေႃႇမႃးၼႆၵေႃႈ ႁဝ်းလွင်ႈတၢင်းႁၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇႁၼ် ၵႂႃႇဝူၼ်ႉၸွမ်းၼႆၵေႃႈ ၼၼ်ႉၵေႃႈပဵၼ်တြႃး ပဵၼ်ထမ်း ထမ်းမႃးႁဵတ်းၵၢၼ်တြႃးၼၼ်ႉ ပွင်ႇဝႃႈႁဵတ်းၵၢၼ်ပိင်ႇၺႃႇ။ ၵွပ်ႈပိူဝ်ႈၼၼ်လႄႈ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် ၸႂ်ၶွင်ၵဝ် ဢၼတ်ႉတ ၼိုင်ႈ။ ၼၼ်ႉၼႆႉ သွင်မႃးၼႆႉ မိူဝ်ႈမၼ်းပႆႇၸဵပ်းတႄႉၼႆၵေႃႈ ၸႂ်ၼႆႉမၼ်းမေႃပိဝ် ၸႂ်မေႃၽူင်ႉမေႃပိဝ်။ သမ်ႉပေႃးယဝ်ႉၼႆၵေႃႈ ၸဵၼ်းၸႃးဝူၼ်ႉပိဝ်ၵႂႃႇတၢင်းလင်ပူၼ်ႉမႃး။ သမ်ႉပေႃးယဝ်ႉၼႆၵေႃႈ ၸဵၼ်းၸႃးဝူၼ်ႉၵႂႃႇတၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉ။ သမ်ႉပေႃးယဝ်ႉၵေႃႈ တႄႇတႄႇယဵၼ်ယဵၼ်ဝႆႉ ႁၼ်ယူႇၵေႃႈဢမ်ႇဝူၼ်ႉ ဝူၼ်ႉယူႇၵေႃႈဢမ်ႇႁၼ်။ ဢၼ်ၼႆႉမၼ်းပဵၼ်ထုင်းၸၢမ်ႇထမ်ႇမတႃႇၶွင်ၸႂ်။ မိူဝ်ႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈၸႂ်ၼၼ်ႉၼႆၵေႃႈ ၶိုဝ်းႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ မၼ်းၸႂ်ႁဝ်းပဵၼ်ၸိူင်ႉႁိုဝ်ၵေႃႈ ၸႂ်ႁဝ်းဝူၼ်ႉၸိူင်ႉႁိုဝ်ၼႆၵေႃႈ ဢေႃႈ မိူဝ်ႈလဵဝ်ၼႆႉ ၸႂ်တိုၵ်ႉဝူၼ်ႉလွင်ႈတၢင်းလင်ယူႇ၊ မိူဝ်ႈလဵဝ်ၼႆႉ ၸႂ်တိုၵ်ႉဝူၼ်ႉလွင်ႈတၢင်းၼႃႈယူႇ၊ မိူဝ်ႈလဵဝ်ၼႆႉ ဢမ်ႇဝူၼ်ႉသင်လႃးလႃးၼႆယူႇ။ ၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ သၽႃႇဝၸႂ်ၼၼ်ႉ။ ပေႃးမႃးဝူၼ်ႉထတ်းတူၺ်းလီလီၼႆ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းၵုမ်ႇၵႂႃႇဝူၼ်ႉတိၵ်းတိၵ်းၵေႃႈ ဢမ်ႇမီးဢၵျူဝ်းသင်ဢႃႈ၊ မိူၼ်ၵူၼ်းတီႈမၼ်းတၢႆယဝ်ႉၵေႃႈ ဢမ်ႇပွၵ်ႈၶိုၼ်းလႆႈ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ယဝ်ႉလႄႈသင်၊ ဢၼ်ႁဝ်းထၢႆႇ ဢၼ်ႁဝ်းၶီႈယဵဝ်ႈတူၵ်းယူႇၼႂ်းၽႅၼ်ႇလိၼ်ယဝ်ႉလႄႈသင်ၼႆ ဢမ်ႇၸၢင်ႈဢဝ်ၶိုၼ်းလႆႈ။ လွင်ႈတၢင်းလင်ၵေႃႈ မၼ်းသုတ်းသဵင်ႈယဝ်ႉ ဢမ်ႇၸၢင်ႈဢဝ်ၶိုၼ်းလႆႈ။ ႁဝ်းၵုမ်ႇၵႂႃႇဝူၼ်ႉၵႂႃႇ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းၵေႃႈ လႆႈဝႃႈမၼ်းဢမ်ႇမီးဢၵျူဝ်းၽွၼ်းလီသင်တႄႉတႄႉ။ ၵေႃႈႁႂ်ႈႁဝ်းႁၼ်ယဝ်ႉၵေႃႈ ဝူၼ်ႉဝၢင်း မိူၼ်ၼင်ႇဢၼ်ဝႃႈမႃးၼႆႉ။ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉၼၼ်ႉ မိူဝ်ႈၽုၵ်ႈမိူဝ်ႈႁိုဝ်းလႄႈသင် ဝူင်ႈၼႃႈလိူၼ်ၼႃႈပီၼႃႈလႄႈသင် ၸိူဝ်းၼႆႉၵေႃႈ ယႃႇပေဢဝ်ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်၊ ဢမ်ႇႁူႉၸၵ်းၵိုတ်းလိုဝ်ႈ ဢမ်ႇႁူႉၸၵ်းမီးၶေႃႈမီးလႅၼ်မၼ်း။ ပေႃးတေႁႂ်ႈမၼ်းဝူၼ်ႉဝႃႈလႄႈ မၼ်းယဝ်ႉဢမ်ႇသုတ်းၼႆ ပွၵ်ႈဢႃႈ ၵႂႃႇၵႃႈဝႃႈၵႃႈပဵၼ်ၼႃႇ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ် တႄႇဝႃႈ တၢင်းၼႃႈပူၼ်ႉမႃးၼၼ်ႉၼႆၵေႃႈ တၢင်းၼႃႈတီႈထိုင်ၼၼ်ႉၼႆၵေႃႈ မိူၼ်ႁိုဝ် မိူၼ်ၵူၼ်းတိုၵ်ႉၼွၼ်းလပ်းယူႇ ဢမ်ႇမီးၽႂ်တေႁူႉလၢမ်းလႆႈၼင်ႇၵဝ်ႇ မိူဝ်ႈၽုၵ်ႈမႃး မိူဝ်ႈႁိုဝ်းမႃး တေပဵၼ်ႁိုဝ်။ တႄႇဝႃႈ ႁဝ်းယႃႇပေၵုမ်ႇၵႂႃႇဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းပႆႇထိုင် မၼ်းမိူၼ်ၵူၼ်းတိုၵ်ႉၼွၼ်းလပ်းယူႇ။ ၵမ်းၼႆႉ ႁဝ်းႁၼ်ယူႇ ႁဝ်းသမ်ႉဢမ်ႇဝူၼ်ႉ၊ ဢၼ်ႁဝ်းဝူၼ်ႉယူႇၼႆႉ ႁဝ်းသမ်ႉဢမ်ႇႁၼ်။ ဢၼ်ပေႃးႁဝ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် သမ်ႉဢမ်ႇႁၼ်တႄႉၼၼ်ႉ ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈ ၵမ်းၵႂႃႇလေႃးလေးသုၼ်သၢၼ်ၵၼ်ၼႆလႄႈ ၵႂႃႇတိၵ်းတိၵ်း ၵႂႃႇၵႃႈဝႃႈၵႃႈပဵၼ် ဢၼ်ၼၼ်ႉပွင်ႇဝႃႈ ဝူၼ်ႉယူႇ ၵူၺ်းၵႃႈဢမ်ႇႁၼ်။ ၵမ်းၼႆႉႁၼ်ယူႇ မၢင်ပွၵ်ႈမၼ်းမႃးတီႈတူဝ်လႄႈသင် မႃးတီႈၸႂ်လႄႈသင် ဝူၼ်ႉလွင်ႈပိူၼ်ႈလွင်ႈႁဝ်း လွင်ႈၶဝ်လွင်ႈၵဝ်လႄႈသင် ၸိူဝ်းၼႆႉ ဝူၼ်ႉယူႇလႄႈသင်ၵေႃႈဢမ်ႇႁၼ်၊ ႁၼ်ယူႇလႄႈသင်ၵေႃႈသမ်ႉဢမ်ႇဝူၼ်ႉ။ မၼ်းမိူၼ်ႁိုဝ်ၼႆ မၼ်းမိူၼ်ၼင်ႇၵူၼ်းတႃမွတ်ႇ။ မိူၼ်ႁဝ်းၼင်ႈတြႃးႁႃ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈလူဝ်ႇႁၼ်ၼႃႇ။ ဢၼ်ႁဝ်းႁၼ်ၼၼ်ႉၼႆႉ ၵွပ်ႈပိူဝ်ႈလူဝ်ႇဝူၼ်ႉ။ ပေႃးႁၼ်ယူႇဢမ်ႇဝူၼ်ႉ ဝူၼ်ႉယူႇဢမ်ႇႁၼ် သမ်ႉမိူၼ်ၵူၼ်းတႃမွတ်ႇ။ ၼႂ်းပႃႇလိႁွင်ႉ ဢဝိၸ်ႉၸႃႇ။ ဢဝိၸ်ႉၸႃႇဝႃႈၼၼ်ႉ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၼႆၵေႃႈဢမ်ႇႁူႉ ဢမ်ႇႁၼ်လႄႈဢမ်ႇႁူႉ တၢင်းႁၼ်ၽိတ်းလႄႈဝူၼ်ႉၽိတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးၽိုၵ်းတႃႇတေႁၼ် တႃႇတေႁူႉ တႃႇတေႁၼ်ဢၼ်မၢၼ်ႇမႅၼ်ႈ ယဝ်ႉၵေႃႈ တႃႇတေဝူၼ်ႉဢၼ်မၢၼ်ႇမႅၼ်ႈ။ ၵွပ်ႈပိူဝ်ႈသင်လႄႈပဵၼ်ၼႆလႃႇ ၸႂ်ၼႆႉ ၽွင်ႈပိဝ်ၵႃႈဝႃႈၵႃႈပဵၼ် ၸၢင်ႈၵႂႃႇႁႄႉႁပ်ႉတၢမ်ႇ ၸၢင်ႈၵိုတ်းလိုမ်းမၼ်းလႆႈၼႆႉ ႁဵတ်းႁိုဝ်လႄႈမၼ်းတေၼိမ် ႁဵတ်းႁိုဝ်လႄႈမၼ်းတေဢမ်ႇၽွင်ႈပိဝ်ၼႆႉ ၸင်ႇဝႃႈ ဢွၵ်ႇႁႂ်ႈမၼ်းၼိမ်တႄႉၼႆႉၵေႃႈ ႁဝ်းယႃႇပေၵႆႉၽိုၼ်ႉၵႆႉၼိုင်။ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ၵေႃႈႁိုဝ်ၵေႃႈ ယႃႇပေၵူဝ်မၼ်းၼႃႇ။ ပေႃးမၼ်းၸဵပ်းမႃးၼႆႉ ၸႂ်မၼ်းၵေႃႈၼိမ်မႃး ၸႂ်ဢၼ်ၽွင်ႈပိဝ်ၼၼ်ႉၵေႃႈ ၵိုတ်းပႅတ်ႈလႃႈ။ တႃႇတေၽွင်ႈၼမ်ၵေႃႈ ၽွင်ႈၵႄႇ၊ တႃႇတေၽွင်ႈၵႄႇၵေႃႈ မၼ်းၽွင်ႈပႅတ်ႈၼၼ်ႉၼႃႇ။ ပေႃးႁဝ်းၼိုင်ၽိုၼ်ႉ ပေႃးမၼ်းၸဵပ်းမႃးၼႆႉၵေႃႈ ၸႂ်ၵေႃႈၼိမ်မႃး။ ပေႃးမိူဝ်ႈမၼ်းပႆႇႁၼ်ၸဵပ်းလႄႈ ၸႂ်မၼ်းၵႂႃႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈလွၵ်းလၢႆး တႃႇတေႁဵတ်းႁႂ်ႈႁဝ်းၸႂ်ၼိမ်ၼၼ်ႉၼႆႉ ပေႃးႁဝ်းၼင်ႈ ၼုမ်ႇၽိုၼ်ႉ တူင်ႉၶၢႆႉ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆၵေႃႈ ၸႂ်ၼႆႉၼိမ်ၵႂႃႇႁင်းမၼ်းၵမ်းလဵဝ်။ ႁဵတ်းသင်လႄႈ ၽွင်ႈၵႂႃႇၵႃႈဝႃႈၵႃႈပဵၼ် ၸၢင်ႈၵႂႃႇႁဵတ်းႁပ်ႉတၢပ်ႈလႆႈၼႃႇ။ ၸႂ်တူဝ်ၼႆႉပဵၼ်သင် ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၵေႃႈလႄႈ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈပျေႃႇသိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵိူတ်ႇၵေႃႈယဝ်ႉဢႃႈ ယႃႇပေၵူဝ်၊ သုၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ဢုပဵၵ်ႉၶႃႇမၼ်းပေႃႇမႃးၵိူတ်ႇၼႆၵေႃႈ ယႃႇပေၶိုင်ၵၢင်ႉၶၢၼ်ႉတိူဝ်ႉ။ ၼႆႉ ထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ မၼ်းၸိူၵ်ႈဢၼ်မူၼ်ႈပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ၸဵပ်းၵိူတ်ႇၸဵပ်း တုၵ်ႉၶၵိူတ်ႇတုၵ်ႉၶ ယႃႇပေၵူဝ်မၼ်း။ ၵၢၼ်ႁဝ်းတႄႉၼႆႉ မႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆၼႆႉ တုၵ်ႉၶလႄႈၼႆႉ ထၢင်ႇ ၵိူတ်ႇယူႇၼႂ်းတွင်ႉၶၢဝ်းတၢင်း 8 လိူၼ် 9 လိူၼ်ၵေႃႈ ပေႃးတုၵ်ႉၶ။ ႁဝ်းဝႃႈ ၸႃႇတိတုၵ်ႉၶ ၼၼ်ႉၼႃႇ ၼၼ်ႉတုၵ်ႉၶလိူဝ်သေ ဢၼ်ႁဝ်းၼင်ႈ ဢၢၼ်ႇႁူဝ်လိူၼ်မၼ်းၼၼ်ႉ 9 လိူၼ် 10 လိူၼ်ၼေႃႈ ၼွၼ်းၶူတ်းၶူၺ်ဝႆႉ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈသင်ၼေႃႈ။ တႃႇတေတၢႆၼႆႉ ယႃႇပေၵူဝ်၊ ဢၼ်တေၵူဝ်ၼႆႉ တႃႇတေလႆႈၵိူတ်ႇထႅင်ႈ။ ၼင်ႈတြႃးတၢႆတႄႉၵေႃႈ ဢမ်ႇပၼ်လႆႈယိၼ်းတိူဝ်ႉ။ သင်ဝႃႈမၼ်းမီးၼႆၵေႃႈ မၼ်းလီယူႇၵူၺ်းၼင်ႇၵဝ်ႇ။ ၵူၼ်းႁဝ်းၵိူတ်ႇမႃးၵေႃႈ ႁူႉဝႃႈတိုၼ်းတေတၢႆမၼ်းမႃးၼႃႇ။ ပွၵ်ႈၼိုင်ႈၵေႃႈပွၵ်ႈၼိုင်ႈဢႃႈ၊ ဢမ်ႇမီးၽႂ်ပူၼ်ႉလႆႈတၢင်းတၢႆ။ ၵူၺ်းၵႃႈ ၵၢၼ်ႁဝ်းမႃးၵၢၼ်တြႃး ယုၵ်ႉလူႇၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇယဝ်ႉၼႆၵေႃႈ မျၢတ်ႈလိူဝ်သေဢၼ်ၼႆႉၵေႃႈ မၼ်းဢမ်ႇမီးသင်ထႅင်ႈဢႃႈၼႃႇ။ ဢၼ်သပ်ႉပလူႇ တင်းတၢၼ်း တင်းမူတ်းတင်းသဵင်ႈၼၼ်ႉ ဢၼ်ႁဝ်းယုၵ်ႉလူႇၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇၼႆႉ မျၢတ်ႈလိူဝ်ပိူၼ်ႈ။ ဝႆႉၸႂ်ၸိူင်ႉၼႆ ပေႃးႁဝ်းဝႆႉၸႂ်ၸိူင်ႉၼႆလႆႈၼႆၵေႃႈ ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆ။ လႄႈၵေႃႈ ဝၼ်းၼၼ်ႉ ဢၼ်ဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆၵေႃႈ ႁႂ်ႈႁဝ်းဝၢၼ်ႇပွင်ႇဝႃႈ တူဝ်ၼႆႉ ဢမ်ႇၸႂ်ႈၶွင်ႁဝ်းၼႃႇ၊ ယႃႇပေႁၵ်ႉတူဝ်ၵူဝ်တၢႆ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းယၢင်ႇၵဝ်ႇ၊ ယႃႇပေၵူဝ်တၢႆ။ ၸဵပ်း တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ဝေႇတၼႃႇၼၼ်ႉၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ ယႃႇပေတိတ်းပျေႃႇ တိတ်းမူၼ်ႈ တိတ်းသိူဝ်း၊ ယဝ်ႉၵေႃႈ ယႃႇပေၵူဝ်တုၵ်ႉၶ။ ၸင်ႇဝႃႈ တုၵ်ႉၵေႃႈ ယႃႇပေၶီ၊ လီၵေႃႈ ယႃႇပေၼႅတ်ႈသိူဝ်းတိူဝ်ႉ။ ၵွပ်ႈပိူဝ်ႈ တုၵ်ႉၶၼၼ်ႉၼႆၵေႃႈ မၼ်းယူႇႁိုင်လႆႈၼင်ႇၵဝ်ႇ။ သုၶၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်း၊ ၼၼ်ႉၵေႃႈ မၼ်းယူႇႁိုင်လႆႈၼင်ႇၵဝ်ႇ။ မၼ်းပဵၼ်ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ဢၼ်ၼႆႉ မၼ်းပေႃႇမႃးတီႈလႂ် ၵိူတ်ႇၶိုၼ်ႈတီႈလႂ်ၼႆၵေႃႈ ဢဝ်တီႈၼၼ်ႈပဵၼ်တြႃး။ ပေႃႇမႃးတီႈတူဝ်ၼႆၵေႃႈ ႁဝ်းၸုၼ်ႉတူဝ်၊ ပေႃႇမႃးတီႈၸႂ်ၼႆၵေႃႈ ႁဝ်းၸုၼ်ႉၸႂ်၊ ပေႃႇမႃးတီႈၸဵပ်းၼႆၵေႃႈ ႁဝ်းၸုၼ်ႉၸဵပ်း။ ၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ ယႃႇပေၵႂႃႇ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈၼႆႉ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၵမ်ႈၼမ် ပေႃးၵဝ်ဝူၼ်ႉလွင်ႈပိူၼ်ႈၼႆႉ ၵဝ်ဝူၼ်ႉၽိတ်းပိူၼ်ႈတိၵ်းတိၵ်း။ ၽိတ်းၼၼ်ႉၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ သၽေႃးလႆႈၼႆ။